ႁႄႇလူဝ်ႇၶႃႈ မႂ်ႇသုင်ၶႃႈ။ လႄႈၵေႃႈ ၵူႈၵေႃႉ မႃးလဵၼ်ႈၵဵမ်း ဢႅလ်ႇ ၼိုင်ႈၵၼ်တေႃႇထႅင်ႈ မၢႆ 48 ယဝ်ႉၶႃႈ။ ယၢဝ်း လဵၼ်ႈယၢဝ်းတႄႉၼႃႇၼႃႇ။ မႃးယူႇတီႈလၢပ်ႈသုင်ဢတၢတ်ႈယဝ်ႉဝႃႈ ၶိုၼ်ႈမႃးတီႈလၢပ်ႈသုင်ဢတၢတ်ႈယဝ်ႉ။ ၶဝ်ႈဢၼ်မႃးဝႃႈၼၼ်ၼႃႇ ဢၼ်ၶဝ်ႈဢၼ်ၵႂႃႇလူင်းထမ်ႈတၢင်းၼႂ်းၼၼ်ႉ ထမ်ႈယၢင်ႇဝႃႈ ထမ်ႈတူၺ်းၵမ်းၼႃႇ ထမ်ႈပၢတ်ႇဝႃႈ ဢၼ်မီးပေႃးသွင်တူဝ်ၵေႃႈ ၶႃႈဢွၵ်ႇမႃး ၶႃႈဢွၵ်ႇထမ်ႈမႃးၼႃႇ။ ဢၼ်ၶႃႈၵႂႃႇမၢင်ပေႃးသွင်တူဝ်ၵေႃႈ တၼ်းယဝ်ႉ တၼ်းယဝ်ႉ ႁူႉၼၼ်ႉၼႃႇ။ ၶလိပ်ႉၶႃႈထိုင်ၸူဝ်ႈမူင်းၼႆၵေႃႈ တတ်းပႅတ်ႈလႄႈ ဢမ်ႇလႆႈလၢတ်ႈဝႃႈ လၢတ်ႈတႄႉၵေႃႈ ၶဝ်ၵမ်း တၢင်းၼၼ်ႉၵေႃႈ ဢမ်ႇမီးထႅင်ႈလႃႇဝႃႈ။ ၼၼ်ႉလူး ႁၼ်ၼၢႆးမွၼ်ႇၼၼ်ႉ ၵႂႃႇတူၺ်းတၢင်းၼၼ်ႉၼႃႇ။ တူၼ်ႈမႆႉယၢင်ႇသွင်တူဝ် သၢမ်တူၼ်ႈၼႆႉ ၶႃႈပႅတ်ႈယဝ်ႉ ၶလိပ်ႉမိူဝ်ႈဝႃး ဝီႇတီႇဢူဝ်ႇမိူဝ်ႈဝႃး ၶႃႈမူတ်းယဝ်ႉၼႃႇ ဢမ်ႇလိူဝ်သင်ယဝ်ႉဢႃႈ။ မႃးတူၺ်းတၢင်းၼႆႉၵမ်းၼေႃႈ။ တၢင်းၼႆႉၵေႃႈ မီးသုသၢၼ်ၼႆယူႇ။ မီး မီးသုသၢၼ် မီးၵူၼ်းပႂ်ႉၸွမ်း ပိုၼ်ၵၢင်ႇဝဵတ်ႉ တုမ်ႇ ယင်းလႄႈ ယၢပ်ႇယွႆႉ ဢဝ် မႃးၼႃႈမူတ်း။ ပေႃးၽႂ်ၶႂ်ႈလဵၼ်ႈသၢႆဝဵတ်ႉ လူဝ်ႇဢပ်ႉမႃးၼႃႈယၢဝ်းယၢဝ်း။ ပေႃးၽႂ်ၶႂ်ႈလဵၼ်ႈ ႁႂ်ႈၶႅမ်ႉၶႅမ်ႉ။ ၶႃႈဢမ်ႇၸႂ်ႈၶႃႈလဵၼ်ႈသၢႆဝဵတ်ႉၼႆႉလူး ၶႃႈမႃးၸႂ်ႉတူၺ်း။ မၼ်းၵႆၼႃႇ မၼ်းထိုင် မီးၼႂ်းလိၼ်ၼႆႉၵေႃႈဢမ်ႇလႆႈ။ ဢူဝ်း ပႃႈ မၼ်းတေတူၼ်ႈမႆႉလူးၼႃႇ ပဵၼ် ဢဝ် ဢၼ်ႁၢင်ႈၽိတ်းၶႃႈ ဢဝ်ဢွၵ်ႇပႅတ်ႈလႄႈ ၵိၼ်ယႃႈၵေႃႈလႄႈ လိူဝ်သၢမ်လုၵ်ႈ။ ၵႂႃႇတူၺ်းၼၢႆးမွၼ်ႇၶႃႈ လူင်းၸိၵ်းၵႂႃႇသူႇသၢၼ်ၼႆႉလႄႈထႅင်ႈ။ ဢေႃႈ သူႇသၢၼ်တၢင်းတႂ်ႈၼႃႇ။ ၶႃႈပႆႇယၢမ်ႈမႃးပွင်ႇၵႂႃႇသူႇသၢၼ်ၼႆႉၵွၼ်ႇၼႃႇ။ ၵမ်းႁွင်ႉၶႂ်ႈၵႂႃႇ ၵမ်းႁွင်ႉၶႂ်ႈၶဝ်ႈၵႂႃႇတူၺ်းၽွမ်ႉၸွမ်းၵၼ်။ ပဵၼ်ႁိုဝ်လႃႇပီႈ ၺႃးၵႃႇထႃႇၼမ်ႉၶႅင် ႁႂ်ႈၾႆးလမ်ဢဝ်ႁိုဝ်။ ဢူဝ်း ဢူဝ်း ဢမ်ႇတၼ်းတင်ႈတူဝ်။ လႆႈပႆၶႅၼ်ႇဢႃႈ တၼ်းႁိုဝ်ဝႃႈ။ ဢူဝ်း ၵမ်းလဵဝ် ပႆၶူင်းမႃး။ ဢဝ်လႄႈ လုၵ်ႈၼွင်ႉ မူႇၸုမ်းၸိူဝ်းၼႆႉ။ ဢူဝ်း မီး ဢၼ်ၼၼ်ႉ ဢမ်ႇႁႅင်းဝႃႈ၊ ဢၼ်ၼၼ်ႉႁႅင်းဝႃႈ ၵမ်းလဵဝ်။ ဢဝ် ၼႆႉၵေႃႈ ၵမ်းလဵဝ်ၼႃႇ။ မၢင်ၵမ်းၵေႃႈႁႅင်း မၢင်ၵမ်းၵေႃႈဢမ်ႇႁႅင်း။ လႆႈၼမ်ႉတဝ်ႈလိူတ်ႈမႃးၽိူမ်ႉ။ ၾႆး ထႅမ် ဢဝ်တင်းၾႆးတင်းၼမ်ႉၶႅင်လႃႈမႃး တၢႆဢႃႈ တူၼ်ႈမႆႉ။ တိုၵ်းယၢင်ႇ တိုၵ်းၽင်း တိုၵ်းၶၢမ်ႈယၢင်ႇဝႃႈ။ ၶူတ်ႇၼမ်ႉႁွမ် လႆႈတဝ်ႈၼမ်ႉႁွမ်မႃး ဢဝ်ဝႆႉႁႅင်းၵေႃႈမဝ်။ ဢူဝ်ႈ ၾႆးႁႅင်ႈ ၾႆးလမ်ႁႅင်းလိူဝ် ၾႆးႁႅင်ႈလမ်လိူဝ်။ ဢေႃႈ လႆႈၼမ်ႉတဝ်ႈ ၼမ်ႉႁွမ်ထႅင်ႈ ၼိုင်ႈတဝ်ႈ။ ဢူဝ်ႈ ၼႃႈမူတ်း။ ဢႃႈ ပွင်ႇတၢင်းလႂ်ယဝ်ႉ ၵူၺ်းၵႃႈဢမ်ႇႁူႉ။ ၸူတ်ႇ ၸူတ်ႇ။ တေၵေႃႈယဝ်ႉ ပေႃးသုတ်းယဝ်ႉၵေႃႈ တေလႆႈၵႂႃႇလူင်းသူသၢၼ်ဢဝ် သုတ်းယဝ်ႉၵေႃႈ။ ဢၢပ်ႇ ပဵၼ်တီႈလႂ်ၼၼ်ႉမႃး မႁႃလႆး ဢၼ်ၼၼ်ႉယဝ်ႉ တီႈမႄႈမူတ်းလႅၼ်ႈၼႆႉယူႇယဝ်ႉ ယဝ်ႉဝႃႈ တႄႉမႁႃလႆး ပဵၼ်ႁေႃၶွႆးလႅၼ်ႈၼႆႉၼႃႇ ႁေႃၶွႆးသႄႇလူႇဝိတ်ႉၶဝ်ယဝ်ႉၼၼ်ႉၼႃႇ။ ဢူဝ်ႇၶေႇ မူတ်းယဝ်ႉဝႃႈ လူင်းသူသၢၼ်ဢဝ်ၼၼ်ႉလႄႈ။ တၢင်းသိုဝ်ႈ တၢင်းတီႈလီတီႈသုတ်းၵေႃႈ ပဵၼ်တၢင်းသိုဝ်ႈ။ လႆႈသႂ်ႇဢႃႈ ၵုၼ်ၸႄႈလၢပ်ႇႁိၼ်ၼႆႉလူး ပဵၼ်သွင်ဢၼ်။ တေမူတ်းယဝ်ႉယဝ်ႉ မူတ်းၼႆႉ ႁဝ်းၶႃႈၵႆႉၵဵပ်းမႃးလူး။ ၽိူမ်ႉၽလင်းဢိတ်းၵႃႈ ၵိၼ်ၵႃႇၾႄႇဢိတ်းၵႃႈ။ ပၢပ်ႇ ပိုတ်ႇၾႆး တူၺ်းၵႃႈသေႃးလၢပ်ႇႁိၼ်ၼၼ်ႉၼႃႇ လိူဝ်လၢႆဢၼ် လိူဝ် 16 ဢၼ် ဢူဝ်းႁူဝ်း ၼမ်လိူဝ် ၵႃႈသေႃးလၢပ်ႇႁိၼ်။ ၼင်ႈၵေႃႈလႆႈယဝ်ႉ လိူတ်ႈတိုၵ်ႉ တဝ်ႈလိူတ်ႈတိုၵ်ႉၼမ်။ သဵင်ယင်ဝႃႈ။ ပဵၼ်ႁိုဝ်လႃႇပီႈ။ တၢင်ႇၶွင်လႃႇ ၼမ်ႉတဝ်ႈ တဝ်ႈၼမ်ႉႁွမ်မၼ်းႁႅင်ႈလႆႈဢႃႈ တူၺ်းၵွၼ်ႇလူး။ ဢဝ် ႁၼ်တဝ်ႈလဵဝ်ၵၼ်လႃႇ။ ယင်းဝႃႈ ႁူႉ ဢမ်ႇၶဝ်ႈၸႂ် ဢမ်ႇပွင်ႇၸႂ် မိူဝ်ႈၵႆႈဝႃႈၵဵပ်းမႃး ပၢပ်ႇ ပိဝ်ၵႂႃႇသႃႇ ၺႅပ်ႈၺွႆႉ။ ပၢပ်ႇ ပိဝ်ၵႂႃႇၵမ်းလဵဝ် ပႆပိဝ်ၵႂႃႇၵမ်းလႂ်ၵမ်းၼၼ်ႉ ၶိုၵ်ႉလိူဝ် ပေႃးလၢပ်ႇဢွၼ်ႇၼႆႉ မႃးဝႃႈပိဝ်လႄႈၼႃႇ။ လၢပ်ႇဢွၼ်ႇသၢႆဝႆႉ ပၢပ်ႇ မီးတၢင်းလပ်ႉဢႃႈ။ ၼမ်ႉၶႅင်ယူႇၼႂ်းတူဝ်ၼႃႇ ၸႃႉပႆၺႃးတႅၵ်ႇၵႂႃႇလႄႈ။ ဢဝ် ၺႃးၵေႃႈၺႃး ၺႃးလီဢႃႈ မႂ်းၺႃးပႄႇ မႂ်းၺႃးၵမ်ႈဢုၼ်ႇဢုၼ်ႇဝႆႉဢႃႈ။ ဢႅပ်ႉလိုၵ်ႉၼႃႇ လႄႈ မီးတၢင်းဝႅၼ်လူင်းႁႂ်ႈလႃႈ။ တၢင်းလူင်း တၢင်းၼႆႉၵွၼ်ႇ ၵႂႃႇၸွမ်းတၢင်းလီလီ ပၵတိၵွၼ်ႇၼႃႇ။ ဢဝ်မႃးၵွၼ်ႇ မီးၸၢင်ႈ ပၢပ်ႇ မၼ်းမၢင်ၶၢမ်ႇ ပေႃးႁႅင်းၵႃႈႁိုဝ် ပေႃးလီၵူဝ်မိူၼ်ၼၼ်လႄႈ။ မႃးၶႃႈၼႄႇ လေႇဝႄႇၶႃႈ လေႇဝႄႇ 98 ဢူဝ်းႁူဝ်း လေႇဝႄႇၼမ်လိူဝ်ဝႃႈ။ ၼမ်ပႆႇလႆႈၶိုၼ်ႈၵႂႃႇတီႈလၢပ်ႈသုင် ဢဝ်တႃႇတႄႉတႄႉၼႆႉ တိုၵ်ႉမႃးၶွပ်ႇၶွပ်ႇၶႅပ်ႇၶႅပ်ႇၵၼ်ၼႃႇ လေႇဝႄႇဝႃႈၼမ်ၼႃႇ။ မွၵ်ႈသင်ၼၼ်ႉ မွၵ်ႈသင်ပဵၼ်ၼၼ်ႉၵေႃႈ ၶႂ်ႈဝႃႈတူၵ်းၶိုင်ႈၵဵမ်းဢေႃႈ ၶႃႈလဵၼ်ႈမႃးၼႃႇ။ လဵၼ်ႈမႃးၼမ်ၵႆၼႃႇ ဢေႃႈလူး။ လိူဝ်ထႅင်ႈသၢမ်သီႇမႅပ်ႉ သၢမ်မႅပ်ႉ ၶႃႈပႆႇလႆႈၵႂႃႇ။ ၵေႃႈပႃးမႅပ်ႉ ဢၼ်ၶႃႈတိုၵ်ႉယူႇမိူဝ်ႈလဵဝ်ၼၼ်ႉၵေႃႈ မႅပ်ႉ တီႈလၢပ်ႈသုင်ဢဝ်တၼ်းၼၼ်ႉၵေႃႈ သီႇမႅပ်ႉ။ ပေႃးဢၼ်တီႈၶႃႈပႆႇလႆႈၵႂႃႇဢိတ်း မီးသၢမ်မႅပ်ႉ။ ဢူဝ်းႁူဝ်း ဢၢႆႈပီႈ ပၢပ်ႇ ပိုတ်ႇမႃးၽၼ်းယၢင်ႇလဵဝ်လႄႈၼႃႇ ၼႆႉ ဢၢႆႈၼႆႉတႄႉ ဢူဝ်းႁူဝ်း တၵ်းသဵင်တၵ်းပၢၵ်ႇ ပိုတ်ႇမႃးၽၼ်း ၽၼ်းဢဝ် ၽၼ်းဢဝ်။ ၵႂႃႇတၢင်းၼႆႉ ဢမ်ႇလႆႈဢႅပ်ႇဝႅၼ်လူဝ်ႇဝႅၼ်လူင်းၼၼ်ႉၼေႃႈ ၶႃႈဝႃႈလႄႈ လဵၼ်ႈမိူဝ်ႈၵႆၼၼ်ႉ။ ဢီႈသင်ဝႃႈ တၢႆမူတ်းယဝ်ႉဝႃႈ ၽႂ်ဢဝ်ၶဝ်တၢႆၵေႃႈဢမ်ႇႁူႉ။ လႆႈထူႇလီ လုၵ်ႈၽသူမ်ပိၵ်ႇ သပီႇရိတ်ႉသမွၼ်ႉၼႃႇ။ သဵင်ဢီႈသင်ဝႃႈ မၼ်းမီးလႆႈၼႃႇ မွင်းလႆႈၼႃႇ။ မီးတၢင်းလပ်ႉဢႃႈ ၽၼ်းလႆႈလူး။ ယိၼ်းသဵင်ၶဝ်ၵေႃႈ ႁၼ်တၢင်းၵႂႃႇႁႃ ႁႂ်ႈလူႉတီႈပိုတ်ႇၽၵ်းတူ။ ပိုတ်ႇယဝ်ႉ မၢင်ပွတ်းလႄႈၼႆၼႃႇ ၽႂ်ၶႂ်ႈၵႂႃႇမၢင် ႁူဝ်ပဵင်းသဵင် ၶေႃထူတ်ႉဝႃႈ သေႃးရီႇဝႃႈ။ မႃးၸႂ်ႉ ၸႂ်ႉလႄႈ ၸႂ်ႉၼႄလႄႈ ယွတ်ႈတႆးၵေႃႉၶဝ် ၶႂ်ႈထွမ်ႇယူႇ။ ဝႃႈ သေႃးရီႇဝႃႈ ဝႆႉၼႃႇ ၶႃႈတႅမ်ႈဝႆႉဝႃႈၼၼ်ၼႃႇ ၶႃႈတႅမ်ႈဝႆႉဝႃႈ ၶေႃထူတ်ႉ။ ဢေႃႈ တေႁဵတ်းၶိုၼ်ႈၵႂႃႇလႃႈႁႃႉ၊ ၶိုၼ်ႈၵႂႃႇ ၵႂႃႇဢမ်ႇလႆႈလႃႈ။ မႅၼ်ႈလူင်းဢၼ်ၼႆႉလႃႈ။ ၼၼ်ႉလူးၵႂႃႇမၢင်ပွတ်း ၵႃႈၼႃႈၵမ်းမႂ်ႇ ၵမ်းၵႆႈမႃးမၢင်ၵႃႈ ၶႃႈၵႂႃႇတူၺ်းၼၼ်ႉၵွၼ်ႇ ဢၼ်တီႈမီးတီႈဝႅၼ်လူင်းၵႂႃႇမႃးၵႆႈၼၼ်ႉ။ ယဝ်ႉမီးၶွင်လီယူႇယဝ်ႉ။ ၶွင်လီ ၶွင် မၢႆတၢင်းဝႆႉၵွၼ်ႇ။ ဢူၺ်း ဢူၺ်း ၸႂ်ယဵၼ်ပီႈ။ ဢၼ်တီႈၼၼ်ႈၼႃႇ မီးတီႈလူင်းၼႃႇ။ ပၢပ်ႇ လူင်းတီႈလႂ်ထႅင်ႈၼႃႇ။ လူင်းၵႂႃႇၼႆၵႃႈ တၢႆယဝ်ႉ။ ဢေႃႈ တၢႆငၢႆႈ။ ဢဝ် ဢဝ်ပဵၼ်တၢင်းၵဝ်ႇဝႆႉလူး။ ဢီႈသင်ဝႃႈ။ ဢဝ် ဢဝ် ဢၼ်မေႃႈႁေႁေၼႆႉၼႆႉၼႃႇ တေႁေဢႃႈ။ တၢင်းလပ်ႉယူႇလႂ်ဢႃႈ။ တေႁူႉဝႃႈၼႆ။ ၵမ်းၼႃႇ။ ဝႃႈလႃႈၵွၼ်ႇ ဢၼ်ၼွၼ်းယဝ်ႉၼႃႇ ၼႃႇ တေႃႇသဵင်ၶဝ်ဢႃႈ လႆႈယူႇ။ တၢင်းလပ်ႉၵေႃႈဢမ်ႇႁၼ်။ မၼ်းၵေႃႈၶႂ်ႈဢဝ်ဢႃႈ မၼ်းၵေႃႈသၵ်းဝတ်းလၵ်းဢႃႈ ပွႆႇၵႂႃႇဝႃႈ။ ဢိူဝ်ႈ တႄႉၵေႃႈ ၶဝ်ႁူႉဝႃႈ မၼ်းလၢတ်ႈဝႆႉ ၶွမ်းမႅၼ်ႉဝႆႉ တႄႉၵေႃႈ ၶဝ်ႁူႉ တၢင်းလပ်ႉတၢင်းၵၢင်ၵေႃႈ။ တုမ်ႇ မႃးၼႃႈမူတ်း။ ယၢင်ႇၵၼ်ဢဝ်ၵေႃႉတူဝ်ႁႃးတႄႉၵေႃႈ ႁဵပ်ႇလွႆးဢဝ်ၶႃႈလႄႈ လိူဝ်တႄႉၵေႃႈၶႃႈဢဝ်ဢႃႈ။ ဢူဝ်ႇၶေႇ မီးၽႂ်ပေႉႁႃး သွင်ၵေႃႉပီႈၼွင်ႉလႆႈ ထူႇလီႇသူင်ၶရၢမ်း သုၶူဝ်းရတ်ႉ သုၶူဝ်း ၶူဝ်းထၸၢၼ်း သုၶူဝ်းထၸၢၼ်း သုၶူဝ်းထၸၢၼ်း ၸႂ်ႈဢႃႈဝႃႈ ဢၢၼ်ႇၽိတ်းဢၢၼ်ႇထုၵ်ႇၵေႃႈ ဢူဝ်ႇၶေႇ သူႇသၢၼ်ဢၼ်ၼၼ်ႉၵေႃႈ ယဝ်ႉဢႃႈ လီၼႃႇဝႃႈ သူႇသၢၼ်တႂ်ႈလိၼ် ဢပလၵ်ႉဝႃႈ ယူႇၽၢႆႇၼိူဝ် ဢီႈသင်တီႈ ဢၼ်ၼႆႉလီလီၼႆႉၼႃႇ။ ၶႃႈတေဢွၼ်ၵႂႃႇတၢင်း ၵႂႃႇပိုတ်ႇဢၼ်ၼႆႉၵွၼ်ႇ ထႅၼ်းယွၵ်ႉယႂ်ႇ လဵၵ်းထၢတ်ႈၼႆႉ ႁဝ်းၵေႃႈဢဝ်မီးတီႈမႃးတၢင်းၼႆႉဢိတ်း လိူမ်ႈၸၢၵ်ႇတီႈၼႆႈ ၼႃႈၽၵ်းတူဝိထယႃလႆးၼႃႇ။ ၵိၼ်ၵႃႇၾႄး သူတ်းၶျိုၼ်ႈ ဝၢပ်ႇ ဝၢပ်ႇၵႂႃႇၼႆၼႃႇ။ ၵႂႃႇဢွၵ်ႇၼႃႈၽၵ်းတူလီလီ။ ၼႆႉမီးၼၢႆးမွၼ်ႇထႅင်ႈ ၶဝ်ၵေႃႈမီး ၼင်ႈၵမ်း ငိုၼ်းၶႃႈမီး 90,000 ဢပ်ႉလႄႇဝႄႇလႆႈထႅင်ႈၼႃႇ လၢမ်းတူၺ်းတႄႉ ဢပ်ႉလႆႈတႄႉ။ တေမႃးၺႃးဢၢႆႈပွၵ်ႈၵူၼ်းယဵပ်ႉၶူဝ်းယူႇယဝ်ႉၼႃႇ ထႅဝ်ထႅဝ်ၼႆႉ ပေႃးဢမ်ႇပႆႇ ပေႃးၽႂ်ဢမ်ႇပႆႇလႆႈၵႂႃႇတီႈလၢပ်ႈသုင် တီႈၼၶွၼ်းလူင်လဵၼ်းတဵဝ်းၵွၼ်ႇ။ ပေႃးၽႂ်မႃးၸိူင်ႉၼႆၵေႃႈ ပႆႇလႆႈ ပေႃးၽႂ်ဢမ်ႇပႆႇယၢမ်ႈၵႂႃႇပုၼ်ႉၼႃႇ ၼၼ်ႉၼႃႇ ၶႃႈယၢမ်ႈၵႂႃႇ မီးဢဝ်ၵႂႃႇယူႇပုၼ်ႉၼႃႇဝႃႈ မၼ်းၵႂႃႇယူႇတီႈၼၶွၼ်းလူင်လဵၼ်းတဵဝ်းၼႃႇဝႃႈ။ ၽၢႆႇၼႆႉ ၶႃႈတေဢမ်ႇပႆႇလႆႈဢွၼ်မႃးဢိတ်းၼႆႉ တၢင်းၼိုင်ႈ ဢၼ်ပဵၼ်တဝ်ႇလူင်တီႈၼၼ်ႈၼႆႉ ၶႃႈႁႃႁူႉလၢႆးၶိုၼ်ႈၼေႃႈ။ ဢၼ်မၼ်းၸႂ်ႈႁႂ်ႈၼင်ႈလူင်လူဝ်ႇဝႅၼ်ၶိုၼ်ႈၵႂႃႇၵမ်းလဵဝ်လူင်။ တဝ်ႇလူင်တူဝ်ၼႆႉ ၵႂႃႇယူႇပႂ်ႉတီႈဢၼ်ၼၼ်ႉဝႃႈၼႃႇ တီႈဢၼ်ပဵၼ်တၢင်းလူင်းတီႈၼၼ်ႈၼၼ်ႉ ယူႇပႂ်ႉၼၼ်ႉဢေႇ တေပႆမႃးႁႃ ဝၢင်းပႆမႃးႁႃၵေႃႈ ၶီႇမႃႉၵေႃႈ ၸွၵ်းလူင်းၵႂႃႇဝႃႈ ၸိူဝ်းမၢၵ်ႇဢၼ်ပဵၼ်ၸိူဝ်းၼၼ်ႉၼႃႇ ၵေႃႈၼႃႇ လႆႈပႆ လႆႈပႆ ပႆမႃးႁိုင်ၼႃႇဝႃႈ ပိူၼ်ႈဝႃႈ ၶၢမ်ႈပႆဢၼ်ၼၼ်ႉ ပႆၵႂႃႇပႂ်ႉဢဝ်ဝႃႈ ၼင်ႇပွၵ်ႈၶၢင်ႈၵႆႉဢွၼ်ၵႂႃႇ ဢၼ်ပဵၼ်တီႈမိူဝ်ႈဝႃးၵေႃႈ တဝ်ႇဢၼ်မိူဝ်ႈၶလိပ်ႉပူၼ်ႉတီႈ တႂ်ႈႁၢၵ်ႈမႆႉၶမ်း ဢၼ်ၶၢဝ်ႇဢၼ်ၵႂႃႇၼၼ်ႉ မီးတဝ်ႇယၵ်ႉထႅင်ႈတူဝ်ၼၼ်ႉ တီႈၼၼ်ႈၵေႃႈ လႆႈၵႂႃႇယူႇၼႂ်းၶိင်ႇမႆႉ ဝႅၼ်လူင်းမႃးဝႃႈၼၼ်ၼႃႇ။ မိူဝ်ႈၵႆႈၶႃႈႁၼ်ၵူၼ်းၶီႇမႃႉၼႆတူဝ်မိူဝ်ႈၵႆႈ ၼႆလူး မႃးလႄႈပီႈ။ ပၢပ်ႇ တူၵ်းမႃး ၵမ်းလဵဝ်တူၵ်းမႃး သွင်ၵမ်းၵေႃႈတၢႆ လႆႈၶၢင်မႃး လႆႈၵေႃႇၶၢင်။ တၢင်းၼႆႉလိူဝ်ထႅင်ႈ သိုၵ်းႁၢၼ်ၵီႇၵီႇ မီးသမ်ႇမၼ်ႇပၼ်ႁွင်ႉၼႆ။ ဢူၺ်း ပုမ်ႇ ထုမ်ႈ တၢႆယဝ်ႉလႃႇပီႈ။ ဢူဝ်ႇၶေႇ တႆးၵေႃႈ ၶႃႈမႃးၸတ်းၵၢၼ်ယဝ်ႉ။ ပၼ်တႆးၵေႃႈ လၢင်ႉငဝ်းမၢင်ဢၼ်ယႂ်ႇၶႃႈ မၢင်တူဝ်လဵၵ်ႉ ၶိုၵ်ႉလိူဝ်။ မီးၼႆႉထႅင်ႈတူဝ်ၼႆႉ တၢပ်ႇၶေႃးလၢႆးႁဝ်း။ မႃးၼႆႉ ၽွင်ႈလူး မႂ်းၶီႇမႃႉၵႂႃႇလႄႈဝႃႈ။ ၸင်ႇၼၼ်ႉၵေႃႈလႄႈ ႁႂ်ႈၼွင်ႉႁၵ်ႉ ဢၼ်ၼႆႉပဵၼ်မွၵ်ႇ ပွႆႇၼမ်ႉၶႅင်ဢၼ်ၼၼ်ႉၼႃႇ။ မွၵ်ႇၵုမ်ႇ မွၵ်ႇဢီႈသင်ၵေႃႈဢမ်ႇႁူႉ။ ဢၼ်ၼႆႉ တၢင်းသိုဝ်ႈတၢင်းၵႂႃႇၵပ်း ၵႂႃႇယုၵ်ႉ ထႅၼ်ႈယုၵ်ႉယႂ်ႇ ၼဵၵ်းထတ်ႉ။ တႃႇမႃးတၢင်းၼႆႉၵွၼ်ႇ မီးဝူတ်ႉ တေၺႃးၼွင်ႉဝႄႇလီႇသႅၼ်ႇၺႃး။ ဢူဝ်ႈ ၺႃးၼွင်ႉႁႆႈယိတ်ႉတႃႉလႄႈ။ တႄႉတွင်းၽိတ်းပႄႉ တွင်းၽိတ်း NPC ၵေႃႈ ႁႂ်ႈၸဝ်ႈမၼ်းၺႃးၼွင်ႉႁႆႈယိတ်ႉတႃႉၼႆ ၼွင်ႉႁႆႈယိတ်ႉတႃႉ တၢမ်မွတ်ႇလႄႈ။ မီးမႅင်းၸရၢင်းယူႇ ၸွမ်းၼႆႉတဵမ်လႄႈ တၢႆ။ မီးယၢတ်ႇၼမ်ႉၸွၵ်ႇသၵ်ႉသိတ်ႉလႄႈ ဢဝ်ဝႆႉ ပေႃးႁဝ်းၵိၼ်လိူတ်ႈၵိၼ်ယၢင်ႇၵေႃႈ ၶႂ်ႈယဝ်ႉၼိုင်ႈ ပေႃးႁဝ်းၵိၼ်ၼိုင်ႈတဝ်ႈ မၼ်းတေထႅင်ႈပၼ်လိူတ်ႈႁဝ်းၼမ်ၶိုၼ်ႈဢိတ်းဝႃႈၼႃႇ။ Oh, hello. Is that you over there? Have you ever heard of fingerprint grapes? They're special grapes which only grow on those who've been clasped by the burnt fingers. I would truly love to try one. The distant light seems far closer than before, but I can't sense a thing from the usual grapes anymore. Please, could you donate a fingerprint grape to me? Without one, I don't know. I feel like I might go mad. They're special grapes which only grow on those who've been clasped by the burnt fingers. Please, could you donate a fingerprint grape to me? Without one, I don't know. I feel like I might go mad. ၶႂ်ႈၵိၼ်ဢငုၼ်ႇထႅင်ႈဢႃႈ။ ဢငုၼ်ႇပႅပ်ႇၽိသဵတ်ႇဝႃႈၵမ်းၼႆႉ။ ပေႃးၶႂ်ႈ ၵမ်း เพิ่มจอกศักดิ์สิทธิ์ครับ เพิ่มปริมาณการฟื้นฟูอะ โอเค ငၢပ်ႈၺွႆႉ ၵႂႃႇႁႃဢငုၼ်ႇပႅပ်ႇၽိသဵတ်ႇမႃးပၼ်ဢီးၼွင်ႉႁႆႈယိတ်ႉတႃႉၵမ်းၼႃႇ။ ၵႂႃႇႁႃတၢင်းလႂ်ၵေႃႈဢမ်ႇႁူႉၶႃႈ လိုမ်းဢႃႈ။ ၵႂႃႇႁႃတၢင်းလႂ်ဢမ်ႇႁူႉ ပေႃးၵႂႃႇႁၼ်ၵေႃႈဢဝ်မႃးပၼ်ႁႄႉ။ မၼ်းၼႃႇ မီးၽွၵ်ႈၶၢႆႉယူႇၼႃႇ။ မႃးလႃႈ တေႃႇၵေႃႈဝႃႈၵႃႉၵွၼ်ႇ။ What do you need? I don't want any trouble. သိုဝ်ႉ ဢူဝ်ႈ မီးၵွင်ႈႁႅင်ႇၼုၼ်ႈၶၢႆ သိုဝ်ႉဝႆႉ ဢဝ်ၵႂႃႇ ဢဝ် 62,000 သၢမ်ဢၼ်။ မီးဢၼ်ၼႆႉ ဝၢၼ်ႇသၼေႇသတူတီႇ แทงโดยใช้ FP ဢဝ်ၵႂႃႇၸီႉႁႂ်ႈပဵၼ်မိူၼ်ယၢင်ႇလၢင်ႉသမွၼ်ႇၶွင်သတူ ႁႂ်ႈၵွင်ႉလႆႈမႃးပဵၼ်ၽၢႆႇႁဝ်းၼႃႇ။ โล่ 100 บาท เพิ่มไอเทมที่สร้างได้ သိုဝ်ႉ ၶႂ်ႈသိုဝ်ႉယင်းၵေႃႈသိုဝ်ႉ သိုဝ်ႉမႃးမူတ်းမူတ်း။ เพิ่มภูมิคุ้มกันชั่วคราว เพิ่มความถึกทนชั่วคราว เพิ่มสมาธิชั่วคราว ၽႂ်ၶႂ်ႈသိုဝ်ႉမႃးၸၢမ်းတူၺ်းၵေႃႈ သိုဝ်ႉမႃးၸၢမ်းတူၺ်းၼႃႇ။ မၼ်းဢၵႃႇၼႃႇဝႆႉ။ All done? Well, be on your way then. ပႆလမ်းႁဝ်းထႅင်ႈၼႆႉ တေဝၢင်းလႄႈၵေႃႈ ၼႅတ်ႈၵႂႃႇႁႂ်ႈဝၢင်းဝႆႉ။ တၢင်းတႂ်ႈၼႆႉၼႃႇ ဢၼ်ၶႃႈဢွၼ်ၵႂႃႇ မၢင်ဢႃႇလူး ၶလိပ်ႉပူၼ်ႉမႃးၶႃႈၼႆႉ ဢၼ်ၶႃႈဢွၼ်ၵႂႃႇ တၢင်းလပ်ႉတီႈၼႆႉ ပႆၵႂႃႇၸွမ်းမႄႈၼမ်ႉတၢင်းတႂ်ႈၼႆႉၵေႃႈ ၵႂႃႇၶိုၼ်ႈထမ်ႈဢၼ်ၼႆႉၵေႃႈ ဝပ်ႉဝပ်ႉၶိုၼ်ႈၵႂႃႇတီႈလပ်ႉသုင်ဢဝ်တၢၼ်ႇၼၼ်ႉ တၢင်းလပ်ႉဢႃႈ။ ဢၼ်ၵႂႃႇမၢင်ႇမၢင်ႇၵွၼ်ႇလႃႇဝႃႇ မၢင်ႇၵွၼ်ႇလိၼ်လႃႇဝႃႇဢႃႈ။ ပေႃးလူင်းၵႂႃႇတၢင်းၸွမ်းတၢင်းၼၼ်ႉ တိၵ်းတိၵ်းၵႂႃႇပွင်ႇတီႈတႃႈၼမ်ႉ ႁွင်ႈၼမ်ႉၼၼ်ႉၼႃႇ မႄႈၼမ်ႉယႂ်ႇ မႄႈၼမ်ႉဢွၼ်ႇၼၼ်ႉၼႃႇ။ တီႈၶႃႈပႆၵႂႃႇၶီႇမႃႉၵႂႃႇမိူဝ်ႈဝႃး ၼၼ်ႉၼႃႇ ၶလိပ်ႉၼႆႉၶႃႈလႆႈမႃးၼႃႇ။ ဢူၺ်း ႁိူၺ်း တူၵ်းၸႂ်လႄႈ ၺႃးလုၵ်ႈပိုၼ်းၵၢင်ယႂ်ႇ ၶဝ်ၸိူဝ်းၼၼ်ႉယိုဝ်း သိုၵ်းႁၢၼ်ဢွၼ်ႇ သိုၵ်းႁၢၼ်ဢိတ်း ၸိူဝ်းၼၼ်ႉယိုဝ်း။ ဢူဝ်ႇၶေႇ ၶိုၼ်ႈမႃးတူၺ်းလႄႈ လူဝ်ႇၶႃႈ မႃးယၢမ်းၶိုၼ်ႈမႃးၼႃႇ။ မီးယၢင်ႇဝႃႈ မီးသိုၵ်းႁၢၼ်ယူႇ။ ၼႆႉလႃႈပီႈ ၶႆႇၼိထႃး။ ၼႆႉယင်းဝႃႈ ၶႃႈမႃးယၢမ်းမႃးယဝ်ႉ တၢင်းၼႆႉ ပိုတ်ႇတူၺ်းၽႅၼ်ႇတီႈၵမ်းလူၺ်ႈယဝ်ႉဝႃႈ ပႆႇလႆႈယၢမ်းမႃးၸႃႉ တၢင်းၼႆႉၼႃႇ။ ပိုတ်ႇမႃးလႄႇတူၺ်းတၢင်းၼႆႉၵွၼ်ႇ။ ၵမ်းၵႆႉၵမ်းမၢင်ၶဝ် ၶဝ်ၸိူဝ်းၼၼ်ႉ ဢၼ်ယိုဝ်းၶႃႈမႃးၵႆႉၼႃႇ။ လၢပ်ႇမိၼ်း မႆႉသေၶဵဝ်ၵေႃႈ ႁႄႉ ၶႂ်ႈမႃးမၢင်လၢပ်ႇယႂ်ႇၵေႃႈ ဢဝ် မႃးပွင်ႇတီႈၼႆႈၵူၺ်းလူးၼႄႈ၊ မႃးပွင်ႇၼႃႈၽၵ်းတူဝိထယႃးလႆးၵူၺ်းလူးၼႄႈ။ လိၼ်ၶႃႈဝႃႈ ပွင်ႇမႃးမိူဝ်ႈလႂ်။ ဢူဝ်ႇၶေႇ ၸွင်ႇလႆႈဢွမ်ႈၼႆႉၼႃႇ။ ၵႂႃႇသၵ်ႉၶေႃးလၢႆးၶဝ်ၼၼ်ႉၼႆႉၵေႃႈ ဢွၼ်ၶိုၼ်ႈၵႂႃႇလႄႇတၢင်းၼိူဝ်ၼႆႉ ၸၼ်ႉၼိူဝ်ၼႆႉ ၼႃႈၽႃတၢင်းၼိူဝ်ၼႆႉၵေႃႈ ပေႃးမႂ်ႇမူတ်းဝေးလႃး ၵႂႃႇပိုတ်ႇတီႈလပ်ႉတီႈယွၵ်ႇ တဵၵ်းထတ်း ပဵၼ်လိပ်ႉဢႃႈ ၵႂႃႇပိုတ်ႇလိပ်ႉၼႆၵေႃႈဝႃႈဢႃႈ။ ႁိူၺ်း ၸႂ်ယဵၼ်ယဵၼ် ၸႂ်ယဵၼ်ၼွင်ႉပီႈ ယႃႇၼႄတၢႆ။ ပၼ်မီးသမွၼ်ႉပၼ်ႁွင်ႉၼႆႉ ယူႇတီႈၼႆႈ။ ၵမ်းၵႆႉမႃးလႆႈႁူဝ်ၶဝ် ၶဝ်ၸိူဝ်းၼႆႉ ၶိုၼ်ႈၵႂႃႇတၢင်းၼိူဝ်ၼႆႉၵွၼ်ႇ။ ဢူၺ်း ၼူယၵ်ႉလူင်ဢႃႈ။ တိတ်းၽိူင်းၶၢင်ႉၼႃႇ ၾႆး တေလႆႈလၢတ်ႈ တေလႆႈႁွင်ႉဝႃႈ ၽိူင်းၶၢင်ႉ ၾႆးၶၢင်ႉၼႃႇ ၾႆးမႃးၼႆႉၼႃႇ ၸႂ်ႈဝႃႈ ၾႆးမႃး ဝႃႈပိၼ်ႇ။ မၼ်းပဵၼ်ၶဝ်ယူႇၼႂ်းႁေႃၶွႆး မၢင်ႇၾႆးမႆႈႁဝ်းၼၼ်ႉၼႃႇ ၵႂႃႇမၢင်ႇၶဝ်တင်းၼိုင်ႈဢႃႈ ဝူင်းတဵမ်လိူတ်ႈႁဝ်းတႅၵ်ႇတုမ်ႉၼႃႇၼၼ်ႉ။ ဢဝ်ၶဝ်တင်းၼိုင်ႈတၢႆၵွၼ်ႇ ယူႇၼႂ်းႁေႃၶွႆးၼႃႇ။ မိူဝ်ႈၼၼ်ႉတႄႉ ၶႂ်ႈသၵ်ႉႁဝ်းတိၵ်းတိၵ်းၼၼ်ႉလႄႈ။ ဢူဝ်ႈ ၺႃးထႅင်ႈ လၢပ်ႇယႂ်ႇၼႆႉ။ ႁဵပ်ႇလွႆႉ။ ၵၢၼ်မႃးၵႆ။ ၵိၼ်ၵႃႇၾႄႇၵေႃႈ ၽီၵႄႈႁူဝ်လွၼ်ႉ ဢူဝ်ႈႁူဝ်ႈ မႃးၵိူတ်ႇၵႆၸိပ်းႁၢႆ မႃးၵိူတ်ႇပဵၼ်ၼင်ႇၼႆ ဢူဝ်ႈႁူဝ်ႈ ဢီႈ ၼႃႈၵႂႃႇတၢႆဝၼ်းၼႆႉ လႆႈရဝၢင်းလူယဝ်ႉ ယူႇဝႃႈမၼ်းမီးၼႆၵႃႈမႃး။ ဢဝ် မႃးၽိတ်းတၢင်း။ ၶီႇမႃႉလႅၼ်ႈၵႂႃႇသိုဝ်ႈသိုဝ်ႈ ဢၼ်ၼၼ်ႉလႄႈ။ ပေႃးၽႂ်မီးဢၼ်ၵၼ်ၼႆႉ ႁင်းၵေႃႈၵၼ်လႆႈၼၼ်ႉၼႃႇ ၽႂ်မီး ၽုမ်းၶုမ်းၵၼ် ဢဝ်ၵႃႇထႃႇမႃးႁင်းယၢဝ်းၵေႃႈလႃႈ ယႃႈၽိူင်းၶၢင်ႉၼႃႇ မီးယူႇ မၼ်းၼႃႇ ယုင်ႈယၢၵ်ႈၼႃႇ တူၺ်းၵၼ်လႄႈ ၶိုၼ်ႈၵႂႃႇတၢႆၵေႃႈယွင်ႈဢႃႈ။ ၵူၼ်းလူႇ ၾႆးမႃး ယေး မႃးထိုင်ယဝ်ႉ။ မီးလႂ် ၽႂ်ဝႃႈႁိုဝ်မႃးၵႆႈ ၽႂ်ၶႂ်ႈဝႃႈႁိုဝ်မႃးၵႆႈ ဢၼ်ၼၼ်ႉဝႆႉၵွၼ်ႇလႄႈ ႁႃႉႁႃႉ ၸွၵ်ႇ ယူႇၽိတ်းတႃ မၼ်းၶိုၼ်ႈလႆႈမႃးၵၼ်ၼေႃႈ ယၢၼ်လူၶူပ်းတၢႆဢႃႈ။ ၺႃးၾႆးမႃး ၵုမ်ႇမႃးၵေႃႈ ယၢၼ်လူၶူပ်းတၢႆထႅင်ႈၼႆၵေႃႈယဝ်ႉယဝ်ႉ။ ဢိူဝ်ႈ မီးတိုၵ်းသင်ဝႃႈ ဢဝ်တိုၵ်းၵွၼ်ႇ။ သဵင်ၶမ်းလၢမ်းၶွင် သႃႇဝီႇလီႇ သႃႇဝီႇလီႇ ဢဝ်ဝႆႉယဝ်ႉၵေႃႈ ႁႂ်ႈလူႉ ၶဝ်ၸိူင်ႉၼႆလူႉ။ ၼႆႉ ႁၢႆၵႂႃႇဢဝ် ၵမ်းၼႆႉ မၼ်းပဵၼ်ဢဝ်ဢႃႈ။ မိူဝ်ႈၶႃႈမႃးဝၼ်းၼၼ်ႉ ၶႃႈတူၵ်းၸႂ်ဢႃႈ ဢူၺ်း ဢၢႆႈယၢင်ႇလိူတ်ႈယွမ်းလီဝႃႈ ၶႃႈဝႃႈ။ ၶႃႈဢမ်ႇႁူႉဝႃႈ လူမ်ႇမႃးမၢင်ႇၶဝ်လႄႈ ၼိူဝ်ၼၼ်ႉတင်း ဢူဝ်ႈ မီးၼၢႆးမွၼ်ႇထႅင်ႈဢႃႈ။ ၼၢႆးမွၼ်ႇတေႁင်းၵႂႃႇလႄႈ။ ဢဝ် ဢမ်ႇလဵၵ်ႉလႄႈလႃႈ ဢမ်ႇလဵၵ်ႉလႆႈ မိူဝ်ႈၼႆႉတႄႉ ႁဝ်းၵႂႃႇမႃးဢဝ်ၼၼ်ႉၼႃႇ မိူဝ်ႈၼၼ်ႉ။ ၼႆႉပဵၼ်ထမ်းလိၼ် မီးသဝိၼ်းႁူဝ်ၶၢတ်ႇပႆၵႃႈ ဢၼ်ၶႃႈၵႂႃႇမႃးဝၼ်းၼၼ်ႉၼႃႇ ထမ်းတၢင်းတႂ်ႈၼႆႉ သူသၢၼ် လူင်းၵႂႃႇလႆႈၼႃႇ လူင်းဢႃႈ ၶႃႈၵႂႃႇမႃးလူး။ မႃးၺႃးဢၢႆႈဢီႈ မိူၼ်ဢီႈၸီႇဝႆႉၼႃႇ ဢၢႆႈသဝိၼ်းၼူၵ်ႉၵႃႇဝၢဝ်ႇယူႇ။ ၶႅၼ်ႇၵျၢင်ႉဢဝ်ၼႆ တူဝ်ၼႆႉၼႃႇ။ ဢူဝ်းႁူဝ်း တိုၵ်ႉၺႃးၸၢၵ်ႇလိၼ်ၼေႃႈ ႁႃဝႃႈၵိင်ႈဝႅတ်ႈဢႃႈ။ ပၢပ်ႇ မၼ်းႁူင်းလီလီ။ ဢူဝ်ႇၶေႇ လဵပ်ႈလွႆႉ။ ၺႃးၼမ်ႉၶႅင်တၢႆဢႃႈ၊ ၺႃးၼမ်ႉၶႅင်ၶူပ်းတၢႆဢႃႈမၼ်း။ ဢူဝ်း ႁေႃၶွႆးပိုတ်ႇ ဝႃႈလႃႈၵေႃႈ ယင်းတိုၼ်းမီးဢၼ်ႁႄႉဢႃႈၼေႃႈ၊ ယင်းတိုၼ်းမီးဢၼ်ႁႄႉၽၵ်းတူ ဢဝ် ၶေႃသႅင်သဝၢင်ႇႁႅင်ႇ သဝႃႇပၼ်ႇၺႃႇ ဢၼ်ၼၼ်ႉယဝ်ႉ ဢၼ်ပဵၼ်ထႃႈယုၵ်ႉမိုဝ်းယဝ်ႉ ဢဝ်မႃးၸႂ်ႉၵႃႈ ၶႃႈယွၼ်းဢဝ်မႃးၸႂ်ႉၼႃႇ ၼင်ႇၼႆလႄႈ ႁႂ်ႈလူႉ သဝႃႇပၼ်ႇၺႃႇ။ မီးသင်ၵိူတ်ႇၶိုၼ်ႈလႃႇႁႃႉ သင်ဝႃႈ။ ၼေႃႈ ၸႂ်ႉထႃႈၸိူင်ႉႁိုဝ်ဢႃႈ။ သဝႃႇပၼ်ႇၺႃႇ။ လႆႈထၢင်ႇ လႆႈပိုတ်ႇလႆႈ ต้องไขปริศนาก่อนจึงจะสามารถเข้าได้ ၶႆပိတ်ႉသၼႃႇယင်ဝႃႈ ပႆႇႁူႉၼႃႇ။ ပႆႇၸႂ်ႈထၢင်ႇယဝ်ႉ လႄႈၵေႃႈ ႁႃထၢင်ႇမႃးမႂ်ႇယဝ်ႉ ပႆႇၶဝ်ႈဢႃႈ တိတ်းဝႆႉၵွၼ်ႇ။ ၵႆႉမႃး ပေႃးႁူႉလၢႆးၶဝ်။ ၸိူင်ႉဢၼ်ဝႃႈၼၼ် ၸႂ်ႈၵႂႃႇႁႃ ယၢင်ႇဢၼ်သုၼ်ပဝ်ႉ ဢၼ်သုၼ်ပႂ်ႉဝႆႉသၢမ်တူဝ် ၵႂႃႇႁႃတဝ်ႇယၵ်ႉၼင်ႇႁိုဝ် ၶဝ်ယၢမ်ႈပဵၼ်ၸႂ် ဢဝ် လဵပ်ႈလွႆႉ ဢီး ယိဝ်း မႅင်ႇဢိူၺ်း တၢႆ။ လုၼ်ႈၶႃႈ ဢၼ်ၶႃႈႁဵတ်းတူၵ်းဝႆႉ ၽူႈၶဝ်ၾႆးၽိူင်းဝႃႈၼၼ်ၵေႃႈ ပႆႇလႆႈဢႃႇၵဵပ်း ဢူဝ်း။ သေႃးရီႇ မႃးတၢႆတီႈၼႆႈထႅင်ႈဢႃႈ။ ဢူဝ်းႁူဝ်း မႃးၺႃးတူၼ်ႈမႆႉ ဢတ်းၵႃႈၶႅၼ်ႇၶႄလႃႈ။ တႃႇၶႂ်ႈယႃႇဝႅၼ်လူင်းဢႃႈ တီႈၼၼ်ႈ မိူဝ်ႈမႃး မၼ်းၸၢင်ႈၶိုၼ်ႈဢဝ်လူး။ ယႃႇဝႅၼ်ၶိုၼ်ႈလူင်းတီႈၼၼ်ႈ ၺႃးဢၼ် ၺႃးမၢၵ်ႇႁိၼ်ယိုၼ်ႈမႃးၼၼ်ႉၵွႆဢႃႈ။ မႃးတၢင်းၵႂႃႇ မၼ်းလူၵ်ႈဢႃႈ တၢင်းတၢင်းဢႃႈ။ ဢူၺ်း ယႃႇမႃးႁဵတ်းၵိတ်ႇတၢင်းလူး။ လႆႈၶိုၼ်ႈဢႃႈ မၢင်ၶဝ်ယၢမ်းၼၼ်ႉ မႆႈၼႃႇ လၢမ်းတူၺ်းတႄႉ။ ဢိူဝ်ႈ ပေႃးဢမ်ႇလႆႈၶိုၼ်ႈဢႃႈ မႆႈၵေႃႈလီဢႃႈ။ ၶႅၼ်းၼႆႉ ၶၢၼ်ႉၶိုၼ်ႈၵႂႃႇတိၵ်းတိၵ်း။ ၵဵပ်းလုၼ်းၵွၼ်ႇ။ ၵဵပ်းလႆႈယူႇႁႃႉ မိူဝ်ႈလူင်းၵႂႃႇ တေၶႃႈတၢႆမႃးၵႃႈ။ မၼ်းလူး။ တေဢမ်ႇၵႂႃႇၵဵပ်းၵေႃႈ ဢမ်ႇသလၢႆ။ ပေႃးၵႂႃႇၵဵပ်းတၢႆထႅင်ႈ လႆႈလူင်းမႃးမႂ်ႇ လႆႈလႅၼ်ႈၶိုၼ်ႈမႃးမႂ်ႇ။ ၵဵပ်းၵေႃႈၵဵပ်း မႃးထိုင်ဢႃႈ။ 16,000 ၵေႃႈ မႃးၼမ်ၵေႃႈ ႁိုင်ဢဝ်ၵေႃႈ ဢွမ်ႈၵၢင်ၼႆႉ ဢမ်ႇလႆႈဢႃႈ။ ဢေႃႈ ဢမ်ႇယၢပ်ႇလႆႈႁႄႉ။ ၸႂ်ယဵၼ်ယဵၼ်ၼႃႈ ပီႈမႃႉၼႃႈ။ ၼၼ်ႉလူး သဝိၼ်းလူး ထႅဝ် 6 ၶႃႈ ၶႃႈဝႃႈ ၶႃႈမႃးလူင်းဢၼ်ၼၼ်ႉ ထမ်ႈၼၼ်ႉၼၼ်ႉ။ ဢိူဝ်ႈ ၶႅၼ်းဢိတ်းမေႃႈ။ တၢင်းၵႂႃႇ လူဝ်ႇၵႂႃႇၼႆႉ လူဝ်ႇၵႂႃႇထႅင်ႈ။ ဢိူၺ်း မီးၽွၼ်းယူႇၼႆႉ။ ဢူဝ်းႁူဝ်း မႃးႁၼ် ယင်းႁၼ်ၼႆႉ လႆႈလႅၼ်ႈၵႆမႃးၵႆမေႃႈ။ ဢိူဝ်ႈ ၵမ်းႁၼ်လူး ၵမ်းၼႃႇ။ တူၺ်းယင်း ၶႃႈလႆႈယင်းမႃးႁူႉ ႁိူၺ်း ၸႂ်ႉၵႃႇထႃႇလႆႈၼမ်လိူဝ် ၶူင်းယၢင်ႇလုၼ်းၶႃႈ တႅၵ်ႇဢဝ်လူး တႅၵ်ႇဢဝ် ၸႂ်ႉမႂ်ႇ ပၢပ်ႉ မီးပၼ်ႁႃယင်း။ ၸႂ်ႉလႆႈၶိုၼ်းမိူၼ်ၵဝ်ႇ။ ၶႃႈလႆႈမႃးမိူဝ်ႈလႂ်ၼႃႇ။ ဢိူဝ်ႈ ၼႆလူး။ လူဝ်ႇ FP ပဵၼ် 142 ဢဝ်ဝႆႉႁႅင်း ဢဝ်ဝႆႉႁၢင်ႈၽိူင်းၶၢင်ႈၼႆယဝ်ႉ ထၢင်ႇၼႆႉ။ ဢဝ်ယၢင်ႇမႃးသႂ်ႇလီဝႃႈ။ ဢဝ်ႁၢင်ႈလိူတ်ႈမႃးသႂ်ႇ ဢဝ်ဝႃႈႁဝ်းသမ်ႉဢၼ် တႄႉၵေႃႈ ႁဝ်းတေထႅင်ႈလိူတ်ႈလႆႈ သမ်ႉဢၼ်ႁဝ်းတေႁၢင်ႈ ၸႂ်ႉၵႃႇထႃႇထႅင်ႈလိူတ်ႈလႆႈၼၼ်ႉၼႃႇ ဝႃႈႁဝ်းဢဝ်ဢၼ်ထႅင်ႈလိူတ်ႈမႃးသႂ်ႇဝႆႉပၼ် ပေႃးလိူတ်ႈယွမ်း။ ၺွပ်းၺွႆႉ။ ဢဝ်ၾႆးလမ်ၵႂႃႇၵိၼ်။ ၶူႈမိုဝ်းပတိတ်ႉၶွင်ၵူၼ်းပူၺ်ႇ ၶူႈမိုဝ်းသၢင်ႈၶွင်ၵူၼ်းဢမ်ႇပေႃးယူႇလီ။ ၼႆႉမႃးႁုင်မႃးႁၢႆယင်းဝႃႈ။ ယူႇလီၵေႃႈ ၼွၼ်းႁူမ်ႇၽႃႈၼႂ်းႁိူၼ်း ဢဝ်ၵႂႃႇတၢင်းဢွၵ်ႇမႃးလႄႇယင်းဢႃႈ။ ဢူဝ်းႁူဝ်း ၶဝ်ၸိူဝ်းၼႆႉၵေႃႈ ပွႆႇပဵၼ်ၽိူင်းၶၢင်ႈၵႂႃႇလူးၼႃႇ။ ဢူဝ်ႈ လႆႈႁူဝ် ႁၢႆယၼ်ၼႃႈ သၢမ်ဢီႈလီ လႆႈႁူဝ်မႃး။ ဢဝ်ဝႆႉယၢင်ႇ ဢဝ်ပဵၼ်မိူၼ်ယၢင်ႇ ၶိူင်ႈလၢင်ႉၵၼ်ၼၼ်ႉၼႃႇ။ မႂ်းမီးတဝ်ႈသွင်ၶမ်း။ မီးတၢင်းတႂ်ႈၼႆႉ မီးၸၼ်ႉလိူဝ်မၼ်းယူႇ။ ၼူၵေႃႈပဵၼ်လူၵ်ႈ။ မၼ်းၸင်ႇ မူႇဝၢၼ်ႈဢူမ်လူၵ်ႈငဝ်းၼႆ၊ မူႇဝၢၼ်ႈဢူမ်လူၵ်ႈၵေႃႈ ပဵၼ်ၸိူင်ႉၼႆၵေႃႈ ပဵၼ်ႁေႃၶွႆးယၢင်ႇဝႃႈ မၼ်းၶိုၼ်ႈလႆႈၼႆဝႃႇ။ ႁၼ်တဝ်ႈသွင်ၶမ်းဢႃႈ။ မႃးႁိူဝ်ႈ မႃးႁိူဝ်ႈ ပုၼ်ႉၼႆႉ။ တဝ်ႈသွင်ၶမ်းမၼ်းၼႃႇ။ ၶယွင်ႈဢႃႈဝႃႈ တူၵ်းလူင်းႁၢင်ႈတႂ်ႈၼေႃႈ။ တီႈၼၼ်ႈမီးၶွင် လူင်းၵႂႃႇၵဵပ်းၶွင်ဢေႈ။ ၶွင်လီယဝ်ႉၶႃႈ ပႆႇယၢမ်ႈမႃးၵဵပ်းပႆပွင်ႇ ဢမ်ႇႁူႉဝႃႈပဵၼ်ၶွင်ယင်။ ဢူဝ်ႇၶေႇ လၢပ်ႇႁိၼ်ၵေႃႈလီယူႇၼႃႇ ဢဝ်ဝႆႉပိုတ်ႇထမ်ႈ။ ၵမ်းတေမီးတူဝ်မႃးမၢင်ႇၶေႃးလၢႆးႁဝ်းၵမ်း။ ဢေႃႈ ၼႆႉတႄႉပဵၼ်တဝ်ႈသွင်ၶမ်းယဝ်ႉဝႃႈ။ ဢိၵ်ႇၶမ်းႁႂ်ႈၼၼ်ႉတႄႉၼႃႇ။ ၼႆႉလႃႇဝႃႈ။ Oh my god. ၸႂ်ႈတႄႉ တဝ်ႈသွင်ၶမ်း ၽိူင်းဝႅၵ်ႇ ဝႅၵ်ႇဝေႇႁႃႇ။ ပဵၼ်တဝ်ႈသွင်ၶမ်းသၢႆဢဝ်ယူႇၸႂ်ႉၵႆၼၼ်ႉၼႃႇ ၶႂ်ႈယၢမ်ႈၸႂ်ႉယူႇၼႃႇ။ မႃးလႄႈ ဢဝ်ၺႃးၾႆး ဢဝ်ၵေႃႈၺႃးၼမ်ႉၶႅင်ဢႃႈ ၵိၼ်ထႅင်ႈၵမ်းၼႆႉ ပဵၼ်သင်ဢႃႈ။ ဢူၺ်း တေမႃး တေမႃး လိူတ်ႈဝႆႉၵွၼ်ႇလီၵႂႃႇ။ ဢူဝ်ႇၶေႇ ဢဝ်ၸၢတ်ႈယဝ်ႉယႃႇ ယဝ်ႉယႃႇ ၶႄႇၶႄႇ လီငၢမ်း။ မီးၼႂ်းထႅင်ႈဢၼ်ၼႃႇ။ ဢိတ်း ဢေႃႈ မၼ်းၶႂ်ႈၺႃးၽဝ်ယူႇ။ ပွႆႇတိၵ်းတိၵ်း မၼ်းပဵၼ်ယၢင်ႇႁိုဝ်။ ဢူဝ်းႁူဝ်း။ ဢၢႆႈ တိုၵ်ႉမူတ်း တိုၵ်ႉႁၢင်ႈ။ ၵတ်ႉၵၢၼ်လိူတ်ႈၶႃႈၼမ်လႃႈ ယၢဝ်းလိူဝ် ၶိုင်ႈၸေႃးၶႃႈ ဢဝ်လႆႈၼႃႇ ယၢဝ်း ယၢဝ်းၵေႃႈ ၶိုင်ႈၸေႃး ၶွမ်း ၸေႃးထီႇဝီႇၶႃႈ။ ၼႆႉ မႃးပွင်ႇၸၼ်ႉၼိူဝ်ၼၼ်ႉၼႆႉ ၸၼ်ႉၼိူဝ်ၶႃႈ ပႆမိူဝ်ႈၼႆႉ မီးၶဝ်ၸဝ်ႈၼၼ်ႉ ယိုဝ်းဢၼ်ၼၼ်ႉသႂ်ႇၶႃႈ မိူဝ်ႈၵႆႈၼႃႇ။ ဢူဝ်ႇၶေႇ ၵႂႃႇတၢင်းၼၼ်ႉၵွၼ်ႇ ၵႂႃႇတၢင်းၼၼ်ႉၵွၼ်ႇ တၢင်းၼႆႉမီးႁႃႉယဝ်ႉ။ ဢေႃႈ လိူဝ်တူၼ်ႈမႆႉယဝ်ႉၼၼ်ႉလႄႈ။ ၶိုၼ်ႈလႆႈ။ လိူဝ်တူၼ်ႈမႆႉထႅင်ႈ တီႈၼႆႈထႅင်ႈ သွင်သၢမ်တူၼ်ႈ။ ၺႃးၽႆးမႃး ဢူဝ်းႁူဝ်း။ တဵမ်ထႅင်ႈ။ ဢူဝ်းႁူဝ်း။ လဵပ်ႈလွႆႉ လဵပ်ႈလွႆႉ။ ပႆလႆႈတူၼ်ႈမႆႉ တူၼ်ႈမွၵ်ႇ တူၼ်ႈမႆႉယၢင်ႇၼႆႉ တႄႉၵေႃႈ ၶဝ်ၶႂ်ႈသုမ်းၶၢဝ်းယၢမ်းၼမ်ၵေႃႈ မၢင်ၵေႃႈလႆႈၸိူင်ႉၼႆ။ လႄႈမၼ်းလႆႈၶွင်လီယၢင်ႇဢႃႈၼႃႇ။ ၼၼ်ႉၼႃႇ မိူဝ်ႈလႂ်မိူဝ်ႈသိုဝ်ႉမႃးၵေႃႈ လဵၼ်ႈႁႂ်ႈၸေႈ ႁႂ်ႈလဵၼ်ႈၵႂႃႇၵူႈတၢင်းယဝ်ႉၵႃႈ ၶႃႈဝႃႈလႄႈ သိုဝ်ႉမႃး 1000 ပၢႆ ပိူၼ်ႈၵၢၼ်ႁဵတ်းမႃးဝႆႉ ၶႃႈလဵၼ်ႈယဝ်ႉ သၢမ်သီႇၵမ်း ၶႃႈတမ်းပႆၵႂႃႇၵူႈတၢင်းၼႃႇ။ သၢၵ်ႇၸူပ်း သၢၵ်ႇသုၼ်း ၶႃႈတမ်းပႆၵဵပ်းမူတ်း ဝၢင်းဢၼ် ၶႃႈတမ်းပႆလႆႈယၢမ်ႈႁၼ်။ လိူဝ်ၼႆႉထႅင်ႈတူၼ်ႈ။ ဢူဝ်ႇၶေႇ လဵပ်ႈလွႆႉမူတ်း လိူဝ်တူဝ်ၼႆႉယူႇ။ ဢၼ်မူၼ်းမူၼ်းၼႆႉ မၼ်းယင်းယွင်ႈၶဝ်ႈ ယၢင်ႇၼၼ်ႉ ၶဝ်ႈလႆႈယူႇၼႃႇ။ ၶဝ်ႈလႆႈ ၶဝ်ႈလႆႈ မုင်ႈမၼ်းတၢင်းၶဝ်ႈ မၼ်းၵေႃႈၶဝ်ႈဢႃႈ NPC ယၢင်ႇလၢတ်ႈတေႃႇလႆႈ။ ရႃႇၸႃႇၽိူင်ႇၶၢင်ႈ ၶႃႈ ယၢမ်ႈၸူပ်း ယၢမ်ႈသုတ်းဢေႃႈ ၵေႃႈၼႆႉ ယၢမ်ႈၽိူင်ႇသုၼ်ႇ သၢၵ်ႈၸူပ်းပႅပ်ႇၽိူင်ႇၶၢင်ႈၼႆႉ ၶႃႈ ယၢမ်ႈသုတ်းဢေႃႈ။ ၶႃႈယၢမ်ႈလဵၼ်ႈသၢၵ်ႈၸူပ်းပႅပ်ႇဢၼ်ၼႆႉ ဢူဝ်းႁူဝ်း တေလႆႈၸူဝ်ႈမူင်းဢေႃႈ တေလႆႈၸူဝ်ႈမူင်း 55 ဢူဝ်ႇၶေႇ။ မၢင် NPC ထႅင်ႈတူဝ်ၵေႃႈ ၵႂႃႇၼင်ႈၽွၼ်းတီႈဝူၼ်ႉၼၼ်ႉ မီးၽွၼ်းယူႇ ယဝ်ႉၶႃႈ ဢမ်ႇတွင်းၽိတ်းဢႃႈ။ ၵမ်း NPC တေမႃးမုၵ်ႉႁဝ်းၶႃႈ ၼႆလူး။ လဵပ်ႈလွႆႉ ၶႃႈပႆ ၶႃႈပေႃးၶႂ်ႈသုမ်းၶၢဝ်းယၢမ်းၵႂႃႇပီႈ ၶႃႈမၢင်ဝႆႉယိုၼ်း ဢငုၼ်ႇလွႆးၼိဝ်ႉမိုဝ်းဝႃႈ ဢူဝ်းႁူဝ်း ၼႆႉယွၼ်ႉၼွင်ႉ ဢၼ်ၼၼ်ႉယွၼ်ႉၵိၼ်ၼႃႇ။ လွင်ႈႁႂ်ႈယိတ်ႉတႃႉယွၼ်းၵိၼ်ၼႃႇ။ ဢူဝ်ႇၶေႇ မီးၽွၼ်းပၼ်လိုဝ်ႈတႄႉ။ ၵဵပ်းၸွၵ်ႇသၵ်ႉသိတ်ႉၵွၼ်ႇ။ မီးၶူဝ်းဢေႈ မူၵ်ႇယိင်းလၢင်ႉသူင်း ဢူင်ႇၶူႇလီႇ သိုင်ႈလႆႈမႃး လႆႈမႃးမူတ်း ၸႂ်ႈၵူႈမဵဝ်း။ ဢူဝ်ႇၶေႇ ၵႂႃႇယွၼ်းၵႂႃႇတူၺ်းတၢင်းၼႆႉ ယိၼ်းဝေးလႃးလိူဝ် 2-3 ၼႃးထီး 4 ၼႃးထီး။ မီးၶွင်သိုင်ႇဝႆႉ ၽိူဝ်ႇမီးၶွင်ယၢင်ႇဝႆႉ။ ဢူဝ်ႇၶေႇ မီးဢႅပ်ႉ မီးႁၢင်ႈၵေႃႈ သုတ်းမူတ်းလႃႈ။ ပိုတ်ႇၽွၼ်းဢဝ် မိူဝ်ႈၵႆႈဝႃႈ ပိုတ်ႇယဝ်ႉယဝ်ႉ။ ဢူဝ်ႇၶေႇၶႃႈ လႆႈဝၢပ်ႇလူင်းၵႂႃႇပၼ် ယၢင်ႇ ဢငုၼ်ႇၼွင်ႉႁႆႇယိတ်ႉတႃႉၼႆႉၵွၼ်ႇၼႃႇ။ ႁႆႇယိတ်ႉတႃႉ ၽူႈတၢမ်းႁႃသႅင်ၾႆး ပၢပ်ႈ ဢဝ် မီးလႂ်လႃႇ ၼႆလူး။ They're special grapes which only grow on those who've been clasped by the burnt fleas. Without one, I don't. มอบองุ่นลายนิ้วมือให้ โอเค Oh, a fingerprint grape. Tried and true. What a wondrous thing. A fingerprint grape. Oh, how sweet. Yet, how it burns. Thank you. I've composed myself again. May the blessing of the fingers be upon you. Thank you. I'm sure I'll be a finger maiden. ဢူဝ်ႇၶေႇ thank you. မၼ်းတေပဵၼ်ယိင်းယၢင်ႈသူင်းႁႅင်ႇဢူင်ႇၶူႇလီႇၼႄႈၼွၼ်း ဝၢင်းဝႃႈမိူဝ်ႈၵႆႈ။ ဢူဝ်ႇၶေႇ ပေႃးၶႃႈၼင်ႈပပ်ႉၼႆ တေႁၢႆၵႂႃႇၼၼ်ႉၼႃႇ ဢွၵ်ႇပႆၶၢဝ်းတၢင်းၵႂႃႇထႅင်ႈၼႃႇ။ ပၢပ်ႈ ပႆၵႂႃႇဝႃႈ တႆးၵေႃႉၶဝ် ယၢင်ႇတႆးၵေႃႉၶဝ်ႁၼ် ၶဝ်ၵေႃႈဢမ်ႇႁၼ်ၵေႃႈ ဝၢပ်ႇၵႂႃႇလူး။ ပရိမၢၼ်ႇၵၢၼ်ၽိုၼ်ႉၽူႈ။ ဢူဝ်ႇၶေႇ လၢႆၸူဝ်ႈမူင်းဢဝ် ၶႃႈတတ်းၶလိပ်ႉဝႆႉၼႆႉၵွၼ်ႇၼေႃႈ။ မၢႆ 49 ၵေႃႈယဝ်ႉၼေႃႈ။ 48 49 မူင်း။ ဢူဝ်ႇၶေႇၶႃႈ မႂ်ႇသုင်ၶႃႈ ပၢႆႉ။